ၼႆႉ ပၼ်သၽေႃးတြႃးယဝ်ႉ မီးပိူင်လႂ်ၵေႃႈၼႆႉ ပိူၼ်ႈတွင်းလႄႈတႃႉဝႃႈ ပိူၼ်ႈတွင်းဢဝ်တႃႉၼႆႉ ၽြႃးပဵၼ်ၸဝ်ႈ မႃးၶႆႈၼႂ်းၸိုင်ႈတိူင်းမိူင်းလႂ်လႄႈၼႆ မႃးၶႆႈၼႂ်းဝၢၼ်ႈမိူင်း မိူင်းဝၢၼ်ႈတိူင်းမိူင်းၶမ်း ပႃႇရႃႇၼသီႇ ဝႃႈမိူင်းပႃႇရႃႇၼသီႇၼႆႉ ႁဝ်းၵေႃႈယိၼ်းဝႆႉၼႂ်းလိၵ်ႈၼႆႉၵေႃႈ ႁဝ်းၵေႃႈဢမ်ႇၵႂႃႇႁၼ်။ မိူဝ်ႈယၢမ်းၼၼ်ႉၼၼ်ႉ မၼ်းၵျေႃႇဝႃႈၵျေႃႇဝႃႈ မၼ်းၸႃႉဝႃႈၸႃႉ ထၢင်ႇႁၢင်ႈၵႃႉ ထၢင်ႇႁၢင်ႈၶၢႆဝႃႈ ၵူၼ်းထဝ်ႈၵေႃႈၵူဝ်တၢႆဢႃႈ။ မိူဝ်ႈယၢမ်းၼၼ်ႉ မၼ်းၵျေႃႇမၼ်းမူၼ်ႈၼႃႇ။ မိူင်းၵျေႃႇမိူင်းၸႃႉ ထၢင်ႇႁၢင်ႈၵႃႉ ထၢင်ႇႁၢင်ႈလီ တၢင်းၶီႇမႃး မိူင်းၼႃးၵေႃႈ မီးၶွၼ်ႇလွၼ်ႉ ၵူၼ်းဝႃႈငၢႆႈ ၵူၼ်းၵမ်ႇပၢႆႈ ၵူၼ်းမႃးလႆႈသူႇၵိဝ်ႇ သမ်ႉပေႃးၶႂ်ႈယင်းၵႅပ်ႈယဝ်ႉ။ မၼ်းလႅပ်ႈၵျေႃႇဝႃႈၵျေႃႇ မိူင်းပျေႃႇပျေႃႇ မိူင်းမူၼ်ႈမူၼ်ႈ ထူၼ်ႈၵေႃႈထူၼ်ႈၼႃႇ ၼႆႉ ပႃႇရႃႇၼသီႇ လႄႈ ႁိူၼ်းၶီႇၶဝ် သမ်ႉ သမ်ႉၵၼ် သမ်ႉပေႃးလႆႈၶပ်ႉၶႅၼ်ႇ သမ်ႉပေႃးလႆႈၶပ်ႉတေႃႇ ၵျေႃႇဝႃႈၵျေႃႇ မိူင်းၵူႈသိုၵ်းၵူႈသိူဝ် ၵႂႃႇတၢင်းၼိူဝ်ၵေႃႈမီးၸူၼ် ၵႂႃႇတၢင်းတၢႆးၵေႃႈမီးလၢၼ်ႇ ၵႂႃႇတၢင်းလႂ်ၵေႃႈမီးၺၢၼ်ႇ တႃႇၺၢၼ်ႇဢဝ်ၶူဝ်းၶွင် ဢဝ်ၶူဝ်းၶွင်မႃး ဢၼ်ၼႆႉ မိူဝ်ႈယၢမ်းၼၼ်ႉ ဝၢၼ်ႈၵေႃႈၶၢမ်ႇ မိူင်းၵေႃႈလီ ဝႆႉမိူင်းလီ တိၵ်းယၢပ်ႇၶဝ်မႃး ပုင်ႇတင်းမိူင်း မိူင်းသိုၵ်းလႄႈ တႃႇပေႃးမီးပဵၼ်ပႅတ်ႇဝွင်ႇၶုၼ် ၶဝ်ၵေႃႈ ၽုၵ်ႇပၼ်းပၼ်းမူတ်း ဢၼ်ၸၢၼ်းမီး 60 ယူႇ တႃႇၼႃႇပၢႆပၢႆ တေႃႈဝႃႈ ၵူၼ်းၵႃႉၵူၼ်းၶၢႆ ၵူၼ်းလႆႈမႃးၵူဝ်ႇမႃးထၢင်ႇ မိူဝ်းၼႃႈလင် မိူဝ်းၸုမ်းတၢင်းၸိုင်ႈယႃႈ တေမၼ်းၸဝ်ႈၼိုင်ႈ ၸဝ်ႈၵိူဝ်ၸဝ်ႈပႃ ပိူၼ်ႈမႃးၵၢၼ်ၼႂ်းမိူင်းပႃႇရႃႇၼသီႇၼႆႉ ဢလူဝ်း မၼ်းငၢႆႈငၢႆႈ လွင်ႈတိုၼ်းၸဝ်ႈဝူဝ်းတႃႇမႃးၶျႃႉၸွမ်းပႃႇလႆႈ သမ်ႉပေႃးသတ်းႁႂ်ႈ သတ်းႁႂ်ႈၼႆ ၸဝ်ႈမႃႉၶဝ်မႃးၶျႃႉ ၵႃႈပၢႆပႃးၸဝ်ႈဝူဝ်းတႃႇ ၼႂ်းပႃႇ ၼႂ်းပႃႇ ၸဝ်ႈဝူဝ်းၶဝ်မႃးၶျႃႉၵၼ် ၼႂ်းပၢင်ႇၸဝ်ႈဝူဝ်းတႃႇၶဝ် တဵမ်ပိၵ်ႉ တဵမ်ပိၵ်ႉ တႃႇၶဝ်ၵေႃႈလႆႈသွၼ်ႉၵၼ်ဝႆႉ တႃႇၶဝ်ၵေႃႈသွၼ်ႉၵၼ်ဝႆႉ ဝူဝ်းၼႆႉမၼ်းၼမ်ၼႃႇ ၸႃႉ ဝူဝ်းၶဝ်ၵေႃႈလႆႈသွၼ်ႉၵၼ်ဝႆႉ ၵၼ်ဝႆႉ မိူင်းပႃႇရႃႇၼသီႇၼႆႉ တႃႇၵေႃႈသွၼ်ႉၵၼ်ဝႆႉ ဝူဝ်းၵေႃႈလႆႈသွၼ်ႉၵၼ်ဝႆႉ မၼ်းၶိုၼ်းၼၢဝ်လႄႈၵေႃႈမႆႈ သမ်ႉပေႃးၶိုၼ်းၼႃႇ ၵွႆးၵႃႈဝူဝ်းၼႆႉ ပေႃးသွၼ်ႉၵၼ် သွၼ်ႉၵၼ် မိူင်းၸွမ်းၽွၵ်ႈၵၼ်ၵေႃႈ ႁဵတ်းၼႆၵေႃႈဝႆႉၼႃႇ ယွႆႈ ႁူဝ်မႃးၶဝ်ႈႁၢင်မႃး မိူင်းပႃႇရႃႇၼသီႇၼႆႉ မၼ်းၸႃႉၼႃႇယဝ်ႉ ၵမ်းၼႆႉ သမ်ႉမီးၽႂ်လႃႇ ၵမ်းၼႆႉ မီးဝၢၼ်ႈလႂ်လႃႇၼႆ မီးဝၢၼ်ႈပုင်ႇၼႃးၶဝ် 500 ဝႃႈ ဝၢၼ်ႈပုင်ႇၼႃးမႃးၼႆႉတႄႉ ၶဝ်ယူႇဝၢၼ်ႈတူင်ႈဝဵင်းၼႆႉ ပုင်ႇၼႃး ပုင်ႇၼႃးဝႃႈ ပုင်ႇၼႃးၼႆႉ ၵွပ်ႈပိူဝ်ႈၼႃးၶဝ်ၼၼ်ႉၼမ်ၼႃႇ လႆႈႁဵတ်းၼမ်ၼႃႇ လႆႈၶၢႆၶဝ်ႈလိူင်ၼႃႇ ပေႃးပဵၼ်သထေးဝႃႈ ဝႃႈသထေးပုင်ႇၼႃး သထေးပုင်ႇၼႃးၼႆႉ ၸႃႉတႄႉၸႃႉဝႃႈ ၵမ်းၼႆႉ လင်ႁိူၼ်းၶဝ်ၵေႃႈ ပေႃးၼမ်ၵေႃႈ ဝၢၼ်ႈၼၼ်ႉမီး 500 လင်ႁိူၼ်းဝႃႈ လူဝ်ႇဝၢၼ်ႈၵေႃႈ ဝၢၼ်ႈၼိူဝ်ဝၢၼ်ႈလူင်တႄႉ ယႃႉတႄႉၵေႃႈ 500 လင်ႁိူၼ်း သထေးပုင်ႇၼႃး သထေးပုင်ႇၼႃးၼႆႉ ယဝ်ႉ ၵမ်းၼႆႉတႄႉ ဢၼ်ၵူၼ်းမီးယၢင်ႇသမ်ႉ မီးႁိူၼ်းၼိုင်ႈၵေႃႈ ၵမ်းၼႆႉ ၵူၼ်းၽၢၼ်မီး 500 ဢေႃႈ ၵူၼ်းမီး မီး 500 ႁိူၼ်း ၵူၼ်းၽၢၼ်သမ်ႉ မီးႁိူၼ်းၼိုင်ႈ ဢဝ်မႃးလႄႈမႆႈ ၵူၼ်းႁိူၼ်းၼၼ်ႉ သမ်ႉၽၢၼ်ၼႃႇ ၶိင်းတုၵ်ႉၵတႃႇ ၼၢႆးတုၵ်ႉၵတႃႇ ၶႃသွင်ၵေႃႉၽူဝ်မေးဝႃႈ ၸိုဝ်ႈၽူဝ်ဝႃႈ ၶိင်းတုၵ်ႉၶ ၸိုဝ်ႈမေး ၼၢႆးတုၵ်ႉၶီႇဝႃႈ ၽၢၼ်ၼႃႇ မီးသင် လင်ႁိူၼ်းၵီႇၶႅပ်းလၢဝ်ဢႃႈ ၵိၼ်ၵွၼ်ႇၸၢႆးၶၢဝ်း ငႃးၶႃၵူလႅမ် ႁိူၼ်းၶႃၵေႃႈဢမ်ႇၶႅမ်ႉ ႁိူၼ်းၶႃၵေႃႈပေႃးၽၢၼ်ဝႆႉ ၽၢၼ်တႄႉ ၽၢၼ်ၵေႃႈၽၢၼ် ၶိင်းတုၵ်ႉၶ ၶၢႆၼၢႆးတုၵ်ႉၶီႇၼႆႉ သိၼ်ႈပေႃးပွင်ႇၼႃႈ ၵူၼ်းပေႃးပွင်ႇလွင်ႈ သိူဝ်ႈပေႃးမီးသင်ၶိုၼ်ႈယဵၼ်လၢႆ ဢၼ်တီႈဝႃႈၵႂႃႇသိုဝ်ႉတီႈပိူၼ်ႈၶၢႆၶႃႈ မီးငိုၼ်း တၢင်းၵႃႉသမ်ႉပဵၼ်ၽိုၼ်း တၢင်းၵႃႉသမ်ႉပဵၼ်ပႅၵ်ႇ တၢင်းပႅၵ်ႇၵေႃႈသမ်ႉပႅၵ်ႇမႃးၶႄႇ သမ်ႉပႅၵ်ႇမႃးမွၵ်ႇ သမ်ႉပႅၵ်ႇမႃးလွၵ်ႇမႆႉ လွၵ်ႇမႃးၶၢႆ သမ်ႉပႅၵ်ႇမႃးတူၼ်ႈဝၢႆး သမ်ႉပႅၵ်ႇမႃး ၽူႈၸၢႆးၼၼ်ႉႁေလႄႈ ဢဝ်မႃးၶၢႆ ပၼ်ပီႈပၼ်ၼွင်ႉ ၸွင်ႇလႆႈလဵင်ႉတွင်ႉလဵင်ႉသႂ်ႇ ၵႂႃႇဝၼ်းတၢင်းမိူဝ်းၼႃႈ ၵွပ်ႈပိူဝ်ႈဝႃႈ ၶၼ်လႆႈၽၢၼ် ၽၢၼ်ယဝ်ႉ ဢမ်ႇမီးသင်လႃးလႃး မဝ်မီးဝူဝ်းၼႃးသီႇတူဝ် တင်းၽူဝ်လူမ်းမေး မဝ်မီးပိတ်ႉၸေးသီႇဢၼ် ၵေႃႈၽၢၼ်လိူဝ်ၼႃႇတွၼ်းၵႄႈ တင်းၽူဝ်တင်းမေး တင်းၵႃႈပဵၼ်ၶႄႇ ၽူႈလႆႈလွတ်ႈတွင် ၽူဝ်မေးတင်းသွင် ၽၢၼ်ၵူၼ်းၼႃႇၼႃႇဝႃႈ ၵမ်းၼႆႉ ပုင်ႇၼႃႈပုင်ႇမေး တီႈလီဝႃႈ ၶႃပဵၼ်ပုင်ႇမေး ၵမ်းၼႆႉ ၶႃပိူၼ်ႈႁၢႆမၢၵ်ႇၵေႃႈ ပိူၼ်ႈၼႄၶႃ မၢၵ်ႇၶၼ်ပိူၼ်ႈႁၢႆလုၵ်ႈၵေႃႈ ပိူၼ်ႈၼႄၶႃ ၽၵ်းပၵ်းပိူၼ်ႈႁၢႆယွတ်ႈၵေႃႈ ပိူၼ်ႈၼႄၶႃ ၽၵ်းၼွႆႉပိူၼ်ႈႁၢႆဝႃႈ ယွတ်ႈၵေႃႈ ပိူၼ်ႈၼႄၶႃ ၵွပ်ႈပိူဝ်ႈႁိူၼ်းၶႃၼၼ်ႉ မၼ်းယွၵ်းၼႃႇၽၢၼ်ၼႃႇ မီးႁၢင်ႈလႄႈ တေႃႈဝႃႈ ဢီႈသင်ပိူၼ်ႈႁၢႆၵႂႃႇၼႄၶႃ တီႈတီႈလႄႈ ၶႃၼႆႉပဵၼ်ပုင်ႇမေးဝႃႈ ပဵၼ်ပုင်ႇၼႆႉ ဢီႈၽၢၼ်ဢၢႆႈၽၢၼ်ၵႂႃႇၵႃႈ ၶိင်းတုၵ်ႉၶ ၶၢႆၼႂ်းတုၵ်ႉၶီႇၵႃႈ ၶႃၸၢင်ႈလၵ်ႉ ဝႃႈၼႆဝႃႈ ၸင်ႇဝႃႈ ၶႃႈဢမ်ႇမီးသင်လႃးလႃးလူးဝႃႈ ၶႃၸၢင်ႈလၵ်ႉ ဝႃႈၼႆၼႃႇ။ ၵူၺ်းဝႃႈ ၵႃႈၶႃႈဢမ်ႇၽိတ်းၸႂ်ၵဝ် ၶႃႈ ပေႃးၶႃႈဢဝ်ၼႆၵေႃႈ ၶႃႈဢမ်ႇတၢင်ႇၵႂႃႇၵိၼ်ၵႃႈလႂ် ပိူၼ်ႈၵေႃႈႁူႉၶႃႈသေႇသေႇၼႃႇ ၵမ်းၼႆႉ ၵူၺ်းၵႃႈ ပိူၼ်ႈၶႂ်ႈၼႄၶႃႈၼၼ်ႉၼႃႇ မႂ်း ၵေႃႈဝႃႈ ႁွင်ႉၶႃႈ ၶိင်းပုင်ႇမေး ၼၢင်းပုင်ႇမေး ၶိင်းတုၵ်ႉၶပုင်ႇမေး ၼၢင်းတုၵ်ႉၶီႇပုင်ႇမေး ၶႃႈပုင်ႇမေး တုၵ်ႉၶၸၢၼ်ႇယႂ်ႇယဝ်ႉ ၵူၺ်းၵႃႈ ၶႃႈဢမ်ႇမီးလုၵ်ႈမီးလၢၼ် ၵမ်းၼႆႉ ၶႃႈၸင်ႇမႃးဢုပ်ႇၵၼ်ဝႃႈ ၶိင်း လဵဝ်ၼႆႉၵႂႃႇ မီးဝၼ်းၼၼ်ႉၼေႃႈ မီးဝၼ်းလၵ်းတေႃႇၶူးမၼ်းဝႃႈ ၶိင်းဢိူၺ်း ၶိင်းၼႆဝႃႈ ႁၢၼ်ၼႆႉ ထဝ်ႈၵၢၼ်ထဝ်ႈၵေႃႈ ထဝ်ႈမႃးၵူႈမိူဝ်ႈၵူႈဝၼ်း ဢမ်ႇမီးလုၵ်ႈမီးလၢၼ်ၼႆ ယၢပ်ႇဢိူဝ်ႈ ယၢပ်ႇဢိူဝ်ႈ တေၵႂႃႇတၢင်းလႂ် တေပႆတၢင်းလႂ်ၵေႃႈ မဝ်ႇမီးလုၵ်ႈမီးလၢၼ်ၼႆ တုၵ်ႉၶၶၢၼ်ၸႂ်မႃး ပီႈဢိူၺ်း ပီႈထဝ်ႈဢိူၺ်း တေဝႃႈၼႆၵႂႃႇ ၵူၺ်းၵႃႈ ႁႃးယွၼ်းမီးလုၵ်ႈမီးလၢၼ် လဵဝ်ၼႆႉမႆႈ ၶဝ်မႃးၵၼ်ၼၼ်ႉ ၶႃႈၽူဝ်မေးလူး ၵႂႃႇႁဵတ်းၼႆၵႂႃႇမႆႈ။ ႁၢႆႉ မီးၽူဝ်ဢႃႈ မီးလုၵ်ႈၼႆႉ ယၢၵ်ႇၵႄႈၸူးဝႃႈႁႄႉ ၼႆဝႃႈ။ လုၵ်ႈၼၢင်းဢၼ်ၸိူင်ႉၼၼ်ၼႆႉၼေႃႈ မီးလုၵ်ႈမီးလၢင်းၼႆႉ တေႁဵတ်းႁိုဝ် ၸိူင်ႉၼႆ ဢမ်ႇမီးႁႅင်းသင်လႆႈ။ ႁဝ်းယၢၵ်ႇၵႄႈ ယွၼ်းဢိူဝ်ႈ ယွၼ်းဢိူဝ်ႈ ယွၼ်းၵေႃႈ ၵႂႃႇဢဝ်လုၵ်ႈပိူၼ်ႈမႃးလဵင်ႉဢိူဝ်ႈ။ ၵႂႃႇဢဝ်လုၵ်ႈၶႄႇလုၵ်ႈၵလႃးဢိူဝ်ႈ၊ ၵႂႃႇဢဝ်လုၵ်ႈဝႃႉလုၵ်ႈပီႈဢိူဝ်ႈ၊ ၵႂႃႇဢဝ်လုၵ်ႈတဵဝ်းလုၵ်ႈထႆးလုၵ်ႈတႆးဢိူဝ်ႈ၊ ဢဝ်မႃးလဵင်ႉဢိူဝ်ႈ သူဝႃႈ။ ဢဝ်ယႃႇဝႃႈ ၵႃႈသူမႃးပႂ်ႉၵိၼ်လႄႈ ၵိၼ်ႁႅင်းမၼ်းဢိူဝ်ႈ ဝႃႈၼႆဝႃႈ။ ၵမ်းၼႆႉ မေးဝႃႈ ႁႂ်ႈဢဝ်လုၵ်ႈပိူၼ်ႈမႃးလဵင်ႉဝႃႈ၊ ၽူဝ်သမ်ႉဝႃႈ ၵမ်းၼႆႉ ယႃႇပိူၼ်ႈၼၢႆးၼႆႉ ယႃႇပိူၼ်ႈၼၢႆးၼႆႉ၊ ဢဝ်လုၵ်ႈပိူၼ်ႈမႃးလဵင်ႉဝႆႉၼႆႉ ပေႃးယႃႇမႃးၵႃႈသူမႃး ဝႃႈတႄႉ ပေႃးပဵၼ်လုၵ်ႈႁဝ်းၵေႃႈလီၼႃႇ၊ ၵူဝ်ပဵၼ်ၵဝ်းဝႆႉ သူဝႃႈ။ မၼ်းဢမ်ႇၸၢင်ႈလၢတ်ႈလူး၊ ဢဝ်လုၵ်ႈပိူၼ်ႈလဵင်ႉၼႆႉ ပေႃးမၼ်းၵႆႉတဵင်ႉ မၼ်းၵေႃႈတဵင်ႉယဝ်ႉၵေႃႈ မိူဝ်ႈလဵင်ႉၼႆႉ မိူဝ်ႈလဵင်ႉၼႆႉ ပေႃးပဵၼ်ပေႃႈပဵၼ်မႄႈဝႃႈ ပေႃးယႂ်ႇမႃး ၵမ်းၼႆႉ သမ်ႉပၢႆႈႁဝ်းၵႂႃႇ ပေႃးၸၢင်ႈပဵၼ်ၼႆ သူဝႃႈ။ ၵူၼ်းမႃးဝႃႈ ပဵၼ်ၶဵၼ်သႁဝ်း သူၸိၼ်းၸႃးတူၺ်းလူး ပေႃးတုၵ်ႉၶ ၵႂႃႇၵႆႇတုၵ်ႉၶဝႃႈ၊ ပေႃးၶႆႇၵေႃႈပႆႇ ပဵၵ်ႉၵေႃႈၶႆႇဝႃႈ ၵႆႇၵေႃႈၶၢၼ်ၸႂ်ဝႃႈ။ သမ်ႉပေႃးလႆႈလၢႆမိုၼ်ႇလၢႆ သမ်ႉပေႃးလႆႈလၢႆဝၼ်းလၢႆၼႂ် ၽိူဝ်ႇတႅၵ်ႇဢွၵ်ႇမႃး ဢၼ်ဝႃႈၸွမ်းၵႂၢမ်းၵႆႇၼႆႉ ၸိပ်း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  ဢၼ်ဝႃႈၼႆႉ ဝႃႈဢဝ်မူႇမၼ်းပႆႇဢွၵ်ႇပိၵ်ႇလၢႆးဝႆႉ။ ၽိူဝ်ႇမၼ်းဢွၵ်ႇပိၵ်ႇလၢႆးမႃး ယႂ်ႇမႃး ၵႃႈသုမ်မႃးႁူႉ ၶိုၼ်းပဵၼ်ၸိူဝ်ႉၶိူဝ်းပဵၼ်ၶဝ်ၶိုၼ်းဝႆႉ သမ်ႉဝႃႈပႅတ်ႇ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 ၵေႃႈမီး ပႅတ်ႇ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 ၵေႃႈမီး။ ဢမ်ႇဝႃႈၸွမ်းၵႂၢမ်းၵႆႇၼႆႉ ယၢပ်ႇပိူၼ်ႈမီး ဢဝ်လုၵ်ႈပိူၼ်ႈမႃးလဵင်ႉၼႆႉ မၼ်းၸႂ်ႈလုၵ်ႈၼႂ်းတပ်ႉ မၼ်းၸႂ်ႈပႃးၼႂ်းတွင်ႉႁဝ်းၼႆႉတႄႉ ႁဝ်းပွင်ႇပွင်ႇလႆႈ ႁဝ်းထၢင်ႇထၢင်ႇလႆႈ ပိူၼ်ႈၶႂ်ႈၵႂႃႇၵေႃႈပိူၼ်ႈၵႂႃႇ ပိူၼ်ႈၶႂ်ႈယူႇၵေႃႈပိူၼ်ႈယူႇ ပေႃးမေႃၸႂ်ႉမေႃသွႆ ၵမ်ႉၵွႆၶေႃး ဢဝ်လုၵ်ႈပိူၼ်ႈမႃးလဵင်ႉမၼ်းလႆႈ မၼ်းလႆႈ လူဝ်ႇဢဝ်ယဝ်ႉၼႆ ယွၼ်းဢဝ်ၵႂၢႆးႁၢႆးယဝ်ႉၵႃႈ ယွၼ်းဢဝ်ၵႂၢႆးႁၢႆးယဝ်ႉၵႃႈ ဝႃႈၼႆၵမ်းၼႆႉ လုၵ်ႈပိူၼ်ႈမႃးလဵင်ႉၼႆႉ ပေႃးဝႃႈမႃးႁပ်ႉမေႃႁပ်ႉပဵၼ်ၽူႈလၵ်ႉၼႂ်းထူင် သူၶႂ်ႈႁူႉမၼ်းပွင်ႇသင် ၶႃႈယွၼ်းဢဝ်ၵႂၢႆးႁၢႆးၼႆႉ ဝႃႈၼႆၵမ်းၼႆႉ ၶႃႈတေယွၼ်းဢဝ်ၵႂၢႆးၶႃႈၵမ်းၼႆႉ ဢဝ်လုၵ်ႈပိူၼ်ႈမႃးလဵင်ႉဢႃႈ ယဝ်ႉ ပေႃးၼၼ်ၼႃႇ ၵမ်းၼႆႉ ၶႃႈၵေႃႈယွၼ်း လုၵ်ႈၶႃႈႁူၵ်းၶိုၼ်းဢွၵ်ႇၼႆႉ ပေႃးယွၼ်းယူႇ ယွၼ်းဢွၵ်ႇမႃး ထိုင်မႃးတႃႇၶမ်ႈ ပဵၼ်ၶမ်ႈသုတ်းထၢႆႉၵႂႃႇ ၵမ်းၼႆႉ ၶမ်ႈယွၼ်းဢဝ် ၶိင်းထွင်ႇၵေႃႈယွၼ်း ၼႆမႆႈ ႁႃႉ မၼ်းယွၼ်း မၼ်းဝႆႈၵႂႃႇတၢင်းၼိူဝ်ဝႃႈမႆႈ သႃႇထု သႃႇထု ဢေႃးၵႃႇသ ဢေႃးၵႃႇသ ၵုပ်ႉၵႂၢမ်းဝႆႈႁိမ်းၽႃသင်ၼႆႉ ၶႂ်ႈလႆႈၵႅၼ်ႇမီးလုၵ်ႈမီးလၢင်း ၼႃႇ ယွၼ်းပၢင်းတီႈဝႃႈ ၶႃႈၶႃႈၸူး ဢမဵဝ်းလူင်တူၺ်းပဵၼ်လုၵ်ႈ မိူဝ်ႈၽုၵ်ႈဝႆႉယဝ်ႉ ဝၼ်းမၼ်းတေထိုင် ႁႃးယွၼ်းမႃးၵႅၼ်ႇ ပေႃးႁိုင်လႆႈႁူၵ်းၶမ်ႈ ႁႃးသမ်ႉပေႃးဢမ်ႇၼွၼ်းလူၺ်ႈၵၼ် ပၢင်းဢဝ်ၽီလူင်းပၼ် တေပဵၼ်လုၵ်ႈ မိူဝ်ႈၽုၵ်ႈဝႆႉယဝ်ႉ ၸိင်ႇမၼ်းသဵင်ႈၵမ်းလဵဝ် ပၢင်းဢဝ်ၶုၼ်ၽီၸဝ်ႈလူင်ၽႅဝ် ပဵၼ်လုၵ်ႈၼၢႆးထွႆၵမ်းၶႃႈ သႃႇထု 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 ဝႃႈၼႆဝႆႉ ၵိၼ်ၶဝ်ႈၼႆႉ ယဝ်ႉ ၼၢႆးထဝ်ႈၵေႃႈ မႄးသူပ်းမႄးသိူဝ်ႇ မၼ်းလႆႈယွၼ်းတႄႉၵေႃႈ မၼ်းၵေႃႈ ၼၢႆးထဝ်ႈၼၼ်ႉၼႃႇ သႃႇထု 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 ဢေႃးၵႃႇသ ဢေႃးၵႃႇသ ၶႃႈတွင်းမႃးၵႂၢင်ႈၵႂၢင်ႈၵေႃႈ ဝႆႈမိူဝ်းၼိူဝ်တေဝႃႈ ၶႃႈတွင်းယွၼ်းလူၵ်ႈပုတ်ႉတႃႇ သေယိင်းသေၸၢႆး တႄႉတဝ်ႈတႃႇၽႃႇယွတ်ႈၸဝ်ႈတေဝႃႈ ၵူၼ်းဝႃႈ ပၢင်းဢဝ်ၶုၼ်ၽီလူင်းမႃး ၵႅၼ်ႇပဵၼ်လုၵ်ႈၼၢႆးယွင်ၵႅၼ်ႇထဝ်ႈ ၶႃႈတိုၵ်ႉပၢင်းလွင်ႈၶွင်ၵူၼ်းပၢတ်ႇတၢင်း ၶႃႈယွၼ်းမၼ်းသၼ်ႇထေႇ ၶႃႈၵေႃႈၶႂ်ႈလႆႈလုၵ်ႈတႄႉ မေႃသေၵဝ်ၶႃႈယင်းယွၼ်း ၵဝ်ယႃႇၵဝ်ၶႃႈ ၶႃႈယွၼ်းၸဝ်ႈတေဝႃႈၵူၼ်းဢိူၺ်း ႁႂ်ႈလင်လူင်းမႃးပဵၼ်တၢင်းလႃႈၵဝ်ၼၢႆးၵႅၼ်ႇသုတ်းလိူဝ်ႁႂ်ႈ ၵွပ်ႈပိူဝ်ႈဝႃႈ ၵဝ်ၶႃႈၽူႈယူႇၶဝ် ၵူၼ်းလိူဝ်ၵူၼ်းလႆႈၶဝ် ၶႃႈၵေႃႈၶႂ်ႈတုၵ်ႉတႄႉၼေႃႈ ၸိမ်ႇၵဝ်ႇၸိမ်ႇမိူဝ်ႈဝႃးသိုၼ်း တိုၼ်းမႃးယၢမ်းၵၢင်ၵေႃႈ ၶႂ်ႈယွၼ်းပၢင်းလူၺ်ႈတႃႇၽေးပီႈၼွင်ႉၶႃႈ။ ၼႃႇ လႄႈ ယၢမ်းမႃးၼႃႇၼၼ်ႉ တေတေၸဝ်ႈတၶူး ႁူင်းတူဝ်ႁုၼ်ဝၼ်း ပေႃးထိုင်မိူင်းၶုၼ်တေၸႃႉ ၸဝ်ႈပႃႈၼႃႈၽႃၼွၼ်း မႃးထိုင်ယဝ်ႉ မိူဝ်ႈၼၼ်ႉဝႃႈ ၸိုင်ဢတၢင်းသၵႃႇ မေႃတွင်းၼေႃႈ ၵႃႈၸိတ်ႉတွင်းသိင်ႇ ၽွင်းယၢမ်းယဝ်ႉ မႆႈဢၼႃႇ လိူဝ်တႃႇၼႃႇ ပူၼ်ႉသိင်ႇ တေယၢမ်းသိင်ႇၶႃႈ ယွၼ်းယဝ်ႉ ၸႃႇၼႃႇသႃႇသီႇ ၸႃႇတူၺ်းမႃး ၽႅၼ်ႇၶုၼ်ၸွၼ်ႇၼၼ်ႉ တႃႇတႆးယဝ်ႉ သႃႇၼႃႇသႃႇသီႇ ၸႃႇ သွင်ပႃႇ ပိူၼ်ႈဢသႅင်တွင်းဢလၢၼ်ႇ မိူဝ်းၽႅဝ်ၸဝ်ႈၸွမ်မွၼ်းသမ်ႇၽႃႇ မိူဝ်းၽီလဝ်ႇလွင်ႈတေႃႇၽြႃးယွတ်ႈၸဝ်ႈ လူင်းတႄႇလုၵ်ႈၼၢႆးထဝ်ႈ မၢၼ်ႇယႃႇၵုၼ်ထုင်ႉၵႂႃႇၸၢၼ်း ၼၢႆးထဝ်ႈယွတ်ႈမၼ်း ယဝ်ႉၵမ်းၼႆႉ ၸဝ်ႈၼၢၼ်းၶႃႈယွၼ်းၼၼ်ႉ တီႈဝႃႈဢၶႃႇၸူဝ်း တီႈဝႃႈၶႃႇၸူဝ်း ဢၵႃႇၶႃႇၸူဝ်း ၶဝ်ၸဝ်ႈႁဵတ်းၵႃႈ ၵူႈပႃးၵူႈၽီၵူႈသၢင်ၶဝ်ၸဝ်ႈ မႆႈမႆႈလိူဝ်လိူဝ်ယဝ်ႉ ၵမ်းၼႆႉ ၶုၼ်သိၵျႃးတူၺ်းမႃးမိူင်းၵုင်းၵၢင်ဝႃႈ မႃးႁႃၵူႈထဝ်ႈၼၢႆးထဝ်ႈၶႃႈ ယွၼ်းလုၵ်ႈယွၼ်းလၢင်း သိၵျႃးဝႃႈ ၵေႃႈလႆႈမိူဝ်းပႃးဢလွင်းတေႃႇလုင်း လုင်းတႄႇပဵၼ်လုၵ်ႈသၢဝ်လုင်းၵွၼ်ႇ။ ဝႃႈၼႆတႄႉၼႃႇ။ ၵွပ်ႈပိူဝ်ႈဝႃႈ သၸ်ႉၸပႃႇရမီႇၶႃႈ ဢထိတ်ႉထၢၼ်ႇ တႃႇၼ သီႇလလီလႄႈ ၸင်ႇဝႃႈ တေမိူဝ်းပၢင်းဢဝ်ၶုၼ်ၽီလူင်းမိူဝ်းတႄႇပဵၼ်လုၵ်ႈၶႃႈလူးၵွၼ်ႇ လုၵ်ႈဢိူၺ်း ၼႆဝႃႈၼႆ ၵႂႃႇသင်ၼႆၵေႃႈမႆႈ လႄႈ သိၸဝ်ႈပႃးၽူႈၼႆႉ ယႃႇၵေႃႈတႅၵ်ႇၶိုၼ်ႈမိူဝ်းၽႅဝ်တႄႉလူးမႆႈ ဢလွင်းၸွင်ႇထၢမ်ဢဝ်မႆႈ ဢႃႈ ၽယႃးဢိၼ်းၼႆဝႃႈ ႁဵတ်းသင် ၸဝ်ႈပႃးၶုၼ်သႅင်တွင်းလၢၼ်းၼႆႉ မႃးႁွတ်ႈႁဝ်း တီႈဢလွင်း တေႃႇၽြႃးပဵၼ်ၸဝ်ႈလႄႈ ႁဵတ်းသင်လႄႈ ပႃးမႃးပႅဝ်ၵၼ်ၼႆ ဝႃႈၼႃႇ။ ဢေႃႈ ယၢမ်းမိူဝ်ႈလဵဝ်ၼႆႉ ယၢမ်းမီးၽူႈထဝ်ႈၶႃႈ ၼၢႆးထဝ်ႈၶုၼ်ပေႃးၸၢၼ်း ၼၢႆးထဝ်ႈၼၼ်ႉ ယွၼ်းမႃးၼႆႉ ၶႂ်ႈမီးလူးဝႃႈ ၶႂ်ႈမီးလူးဝႃႈ ၸဝ်ႈဝႃႈ မႃးပၢင်းဢဝ် ၸဝ်ႈဢဝ်မိူဝ်းလူင်း တေပဵၼ်လုၵ်ႈသွင်ၶႃႈယဝ်ႉ ဝႃႈၼႆၵေႃႈမႆႈ ၶိုဝ်းမိူဝ်းသေၵမ်းၶႃႈ ၶႃႈၵေႃႈမီးသိၼ်မီးထမ်း ၸိုၼ်ႈၸိုၼ်ႈသႂ်သႂ်ၶႃႈ ဢဝ်ၼႆမႆႈ လီဢိူဝ်ႈ လီဢိူဝ်ႈ ဝႃႈၼႆမႆႈ ဢလွင်းၵေႃႈ ႁွင်ႉဝႃႈ ၶုၼ်မွၵ်ႇယႃႈၶဝ်ႈတႅၵ်ႇယဝ်ႉၼႃႇ ပေႃးႁွင်ႉဝႃႈယဝ်ႉ ၵေႃႈမႆႈ ဢလွင်းၵေႃႈ ဝႃႈပႆဝႃႈ တွင်းဝႃႈ တေႃႇပေႃးပွႆႇၵွင်ပႅင်ၽႃႉၼႃႇ ဢီႈသၢမ်ၵမ်း တေႃႇပွႆႇၵွင် မၼ်းၵိုင်ႇၵိုင်ႇၼႃႇ ၶဝ်ၵေႃႈလႆမႃးၼႃႇ မႆႈ ပေႃးလႆမႃးလႄႈၵေႃႈ ၼၢင်းလမ်ၼၢင်းလႂ်ၵေႃႈ မႃးၵေႃႈ မႃးၶႃႈၸႃႉၼေႃႈ တေႃႇၽြႃးပဵၼ်ၸဝ်ႈၼႃႇ။ ဢေႃႈ မိူဝ်ႈၼႆႉ သိင်ႇၵွင်မၢင်ႇသႃႇ ႁူၼ်းသိင်ႇဝၢင်း မေႃပၼ်သၢမ်ၽဝ်ႇ ဝႃႈၵႃႈ ပီႈၽူဝ်ၵဝ်ႇႁဝ်းၶႃႈ မႃးၵျွင်းလွင်းသင်ႇၼေႃႈ။ ဢမႃႇၼၼ်ႉၵေႃႈ ယူႇဝႃႈ ၸဝ်ႈဢူဝ်ႈၶႆႈလႄႈ ၵွင်ၶမ်ၼႂ်း ၸွင်ႇဝႃႈ သိင်ႇဢၶုၼ်ၼႆႉ သိင်ႇၵွင်သိင်ႇမွင်း မေႃမႃးၶႅၼ်ႇလၼ်ႇ ၽႂ်သၢမ်ၶျႃးလႄႈ ၼၵ်းသၢမ်ၸုပ်ႈၼႆၼေႃႈ။ ၸဝ်ႈလူင်ၶႃႈ ၸဝ်ႈလူင်ၶႃႈ သိင်ႇၵွင်မေႃသၢမ်ၸိုင်ႈ ႁွင်ႉၶႃႈၼၢင်းၼွင်ႉသႅင်ယိင်း ပေႃႈၸေးထွင် ၸွင်ႇဝႃႈ ပီႈႁဝ်းတေႃႇပွႆႇၼႃႈလူင်ၵွင်ၼႆႉ ၸွင်ႇၸိူင်ႉႁိုဝ် ႁဝ်းၶႃႈ ၽႅဝ်မႃးၶႃႈ ပီႈဢိူၺ်း ဝႃႈၼႆ ၼၢင်းၽီၶဝ်ထၢမ်ဢလွင်းၵမ်းၼႆႉ။ ဢလွင်းၸင်ႇဝႃႈ ဝႃႈၵႃႈၼၢင်းၽီတင်းၸိူဝ်း ပီႈတီႈမိူဝ်ႈယၢၼ်ႇသူ သူၺ်ႇႁူဝ်ၶမ်းထိမ်းၼေႃႈ သိမ်းႁိမ်းၽၢင် ဢသႂ်ယၢမ်းမႃးၼႆႉ ပီႈတီႈလူင်းႁႃတႃၼမ်တၢင်းတၼ်း ၶုမ်ႉၵုၼ်ၸၼ်ၸမ်ပူယဝ်ႉ ပီႈတီႈလူင်းထၢင်ႇတႃၼတၢင်းလူႇလႄႈ ပဵၼ်ႁူဝ်ပူႇထဝ်ႈၽၢၼ်ၵႅၼ်ႇ ဝႆႉၵႃႈပီႈလူင်းငတ်ႉပိူၼ်ႈၸေးၵၢင်ႇထၢၼ်ႇဝဵင်းၶမ်း ပီႈတီႈယၢၼ်ႇသေသူၼၢင်းတၢင်းလၢႆလႄႈ ၶိင်ႇဝၼ်းယၢမ်းတီႈလူင်း တီႈလူင်းတၢင်းၼၢင်းဢိူဝ်ႈ ၼၢင်းၽီၶဝ် ပေႃးပီႈမိူဝ်းၶႃႈ ယွၼ်းမိူဝ်းၶႃႈလႄႈ တႃႇၼၢင်းလူင်းမႃးလႄႈၵေႃႈမႆႈ လူင်းမႃးၸွမ်းဢလွင်း ပေႃးလူင်းမႃးၸွမ်းဢလွင်းယဝ်ႉ ၵမ်းၼႆႉၵေႃႈ ပဵၼ်ၽီလုၵ်ႈ ၽီလဝ် ၽီမႆႉ ၽီတွၵ်ႇ ၽီမွၵ်ႇ ၽီမၢၵ်ႇ ၽီမူဝ်း ၽီၵၢႆး ၽီၽၢႆး ၽီလူး ၽီႁူး ၽီထၢင်ႇ မႃးမႆႈ သမ်ႉမႃးတႄႇပဵၼ်လုၵ်ႈၶဝ် ပုင်ႇၼႃး 500 ဝႃႈၵႃႈ ပုင်ႇၼႃး 500 လင်ႁိူၼ်းၼၼ်ႉ ဢလွင်းလႄႈ သမ်ႉမႃးတႄႇပဵၼ်လုၵ်ႈၵူၼ်းၽၢၼ် ၸိူဝ်းၶဝ်ပဵၼ်ၽီ ၽီၵႂၢႆးငၢၼ်း ၽီၵၢႆးထိုပ်း ၽီလိုၵ်ႉ ၽီၶႄႇ ၽီလူး ၽီၶႅင် ၽီတႃလႅင် ၽီၸၢင်ႉလႄႇ ၽီသၢဝ် ၽီသွၵ်ႇၶွၵ်ႇ ၽီတၢင်းဢွၵ်ႇ ၽီတၢင်းတူၵ်း ၽီပႃႇႁူၵ်ႉ ၽီပႃႇႁၢမ်းၼႆၼၼ်ႉ သမ်ႉမႃးတႄႇပဵၼ်လုၵ်ႈၶဝ် 500 ၵမ်းၼႆႉ မႃးတႄႇၶဝ်လုၵ်ႈပဵၼ်လုၵ်ႈ 500 လင်ႁိူၼ်းၼေႃႈ။ ပေႃးၼၢႆးထဝ်ႈမႃးၼႆၵေႃႈ ၽွမ်ႉမၼ်းမႃးတင်းဝၢၼ်ႈၶဝ်ၵေႃႈ မႃးမၼ်းမူတ်း ပုမ်ၶဝ်ၵေႃႈ ယႂ်ႇမႃး ၵူႈၽၢႆႇၵူႈတၢင်းၵေႃႈလႆႈ ႁိူၼ်းတၢင်းၸၢၼ်းၵေႃႈ ပုမ်ၵွင်ႇ ႁိူၼ်းတၢင်းႁွင်ႇၵေႃႈ ပုမ်ယႂ်ႇ ပုမ်ယၢၼ်း ႁိူၼ်းတၢင်းၸၢၼ်းၵေႃႈ ပုမ်ၶဵင်ႇမႃးလဵဝ်ၼႃႇ ၼႆ။ ၵေႃႈလႆႈမၼ်းၵေႃႈ မီးလဵဝ်ၼႆ။ ပေႃးထိုင်မႃး 10 လိူၼ် ၵိူတ်ႇယဝ်ႉ ၵိူတ်ႇမူတ်း 500 လင်ႁိူၼ်း ပၢႆတုၵ်ႉၵတႃႇ ၵိူတ်ႇသေၼွၼ်း သိင်ႇႁႆႈ ပေႃးပႃး တူၵ်းၵူၼ်း ယႂ်ႇမႃး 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 လုၵ်ႈၶဝ်ၵေႃႈ ယႂ်ႇမႃး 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 ၽႂ်မၼ်းယဝ်ႉၵေႃႈမႆႈ ၶႃၽူဝ်မေးၼႆႉ ၵေႃႈမႃးၸႂ်ႉၵၼ် ၸိုဝ်ႈလုၵ်ႈၸၢႆးၶႃၵမ်းၼႆႉ လုၵ်ႈၸၢႆးၼႆႉ တီႈဝႃႈလႃႇသူ တီႈဝႃႈလႃႇသူ ၶမ်းၼႆႉ ၶုၼ်ၸၢႆးလုၵ်ႈၶမ်းဢၢႆသီႇၽျႃႇ တီႈတၢင်ႇပၼ် ၸိုဝ်ႈလုၵ်ႈၸၢႆးဝႃႈ ၵႃႈမႄႈၵျွင်းၸိူင်ႉၼႆၼေႃႈ။ ဝႃႈၵႃႈၵေႃႈ ပိူဝ်ႈႁႃၽၢၼ်မွၵ်ႈၵေႃႈ တီႈဝႃႈ ပုင်ႇၼႃးၼႆႉ ၵႂႃႇသမ်ႉၸႂ်ႈပုင်ႇၼႃး ယိင်ႈပိူၼ်ႈႁႃသမ်ႉပဵၼ်ပုင်ႇၼႆႉ ပဵၼ်တီႈၼႆႉ ပိူၼ်ႈလၢႆလၢႆ ၸိုဝ်ႈႁႃဝႃႈလႄႈၼႆႉ ပုင်ႇၼေႇလ ပုင်ႇၼေႇၵ ပၢၼ်တိၼ်ႇလ ဝႃႈၵူၼ်းၽၢၼ်ဝႃႈ တေႃႇႁွင်ႉတၢင်ႇပၼ် ၸိုဝ်ႈလုၵ်ႈၸၢႆးသွင်ၶဝ်ဝႃႈ ပၢၼ်တိၼ်ႇလဝႃႈ။ ပေႃးတၼ်းပိူၼ်ႈ ပေႃးတၼ်းယၢမ်းမႃး ၵေႃႈမႆႈႁွင်ႉ ပၢၼ်တိၼ်ႇလ ပၢၼ်တိၼ်ႇလ ဝႃႈၼႆ။ ၵေႃႈပိူဝ်ႈဝႃႈ ၶႃႈဢဝ်မွၵ်ႇႁႂ်ႈလႆႈယွၼ်း ဢဝ်ပီႈပီႈၼၼ်ႉလႄႈ ၸွင်ႇမီးမႃး လုၵ်ႈၸၢႆးဢွၼ်ႇၵေႃႉၼိုင်ႈလႄႈ ၵေႃႈႁွင်ႉဝႃႈ ပၢၼ်တိၼ်ႇလ ဝႃႈၵမ်းၼႆႉ။ ယဝ်ႉ ၵမ်းၼႆႉ ၸိူဝ်းၶဝ်လုၵ်ႈပုင်ႇၼႃး 500 ၵူၼ်းမႃး ၵေႃႈတၢင်ႇၵၼ်ၸိုဝ်ႈလုၵ်ႈၸၢႆးပိူၼ်ႈၵဝ်ႇ မႆႈ ၵဵမ်ငၼ်းၸၢႆး ငိုၼ်းၸၢႆး ၶမ်းၸၢႆး သႅင်ၸၢႆး လႅင်ၸၢႆး မွၼ်းၸၢႆး ထွၼ်းၸၢႆး ၼုမ်ႇၸၢႆး ၸၢမ်ႇၸၢႆး ၸၢမ်ႇၸၢႆး ႁၢမ်ႇၸၢႆး ၸိုၼ်ႈၸၢႆး မိုၼ်ႇၸၢႆး ၸၢႆးယၢင်ၸၢႆး ထွၼ်းၸၢႆး ၼုၵ်ႉၸၢႆး ဢုတ်ႉၸၢႆး ပီးၸၢႆး ၶီးၸၢႆး ၺႄႇလႄႈ ၵမ်းၼႆႉ ၶဝ်ၵေႃႈမႃးတၢင်ႇမီး 500 ပၼ် တၢင်ႇၼိုင်ႈတၢင်ႇပၼ်ၶဝ်လႆႈၵေႃႈ ၸိုဝ်ႈၶဝ်ၵေႃႈ ၼမ်ၼႃႇ ၸိုဝ်ႈမၼ်း ၸၢႆးလႅင် ၸၢႆးသႅင် ၸၢႆးမၢၼ်ႈ လၢၼ်ႉၸၢႆး ၸၢႆးမူး ၸၢႆးပႄး ၸၢႆးပျႃး ၸၢႆးတွႆႇ ၸၢႆးၵူဝ် တၢင်ႇဝႃႈၼၼ်ၼႃႇ မႆႈ ၼမ်ၼႃႇ ၸိုဝ်ႈၶဝ်လႆႈ 500 ၵေႃႉယဝ်ႉၼႃႇ။ ယႂ်ႇမႃးယဝ်ႉ ယႂ်ႇယဝ်ႉ ယႂ်ႇမႃးၸွမ်းၶီႇ မႃးၸွမ်းလွၼ်ႉ မိူၼ်မႃးၸွမ်းဝၼ်း တၼ်းမႃးၸွမ်းယၢမ်း ၵပ်းတၢမ်တီႈပၢၼ် ၸၢႆးၽၢၼ်ၵေႃႈ သုင်မႃးလွႆးလွႆး တေႃႇၵွမ်ႈတိူဝ်ႉတွႆႇၼွႆႉ ၸၢင်ႈယႂ်ႇယဝ်ႉ ၵမ်းၼႆႉ ၼၼ်ႉလႄႈ ၸေႇၵေႃႈ ဢသၢၵ်ႈ 2 ၶူပ်ႇ 3 မႃႇၼီႇ 4 ၶူပ်ႇ 5 ၼီႇ တေၼႃႇလႃႇ ဢေႇၽႂ်သုင်ၶိုၼ်ႈၼွႆႉၼွႆႉ။ သႃႇတေ ဢသၢၵ်ႈ 6 ၶူပ်ႇ 7 ၼီႇ ပီဝႆႈၽႃႉပၢၼ်ႇ ၽူႈလႄႈ ၽႂ်သုင်မႃးလႄႈ ဢသၢၵ်ႈ ၸိူဝ်းၶဝ် လုၵ်ႈပုင်ႇၼႃးၵေႃႈ ယႂ်ႇမႃး၊ လုၵ်ႈပုင်ႇဢၼ်ၼႆႉ ပၼ်ၸိူဝ်းပၼ်ပီႈလႃႈၵေႃႈ ယႂ်ႇမႃး။ ၵေႃႈထိုင်မႃး 9 ပီ 10 ပီ 11 12 13 100 500 ၵႅၼ်ႇလႃႇ ယႂ်ႇထူၼ်ႈမႃးယဝ်ႉ။ ဢသၢၵ်ႈၸိူဝ်းၶဝ် လုၵ်ႈၶဝ်ပုင်ႇၼႃး ဢလႃးၵွႆလိူဝ် ၵေႃႈသမ်ႉသုင်မႃးၸၢင်ႈယႂ်ႇ 15 16 တႄႉ ၼွင်ႉဢေႇ ၽႂ်ပဵၼ်မၢဝ်ႇၼူၺ်ႇၼူၺ်ႇၼႆၼႆ ယဝ်ႉ။ ပေႃးလႆႈတၢင်းႁၢင်ႈလီတႄႉ သမ်ႉလႆႈဢလွင်းႁေၵေႃႈ ၶိင်ႇၵႃႈၵႆႈ ၶိင်ႇၵႃႈပွႆး ၶိင်ႇၵႃႈၵႆႈလႆႈၵႆႈယဝ်ႉ ပေႃးဝႃႈလႆႈၵႂႃႇ ပေႃးၶဝ်ပုင်ႇၼႃး 500 ၵေႃႈ ၶဝ်ပဵၼ်မၢဝ်ႇမူတ်းယဝ်ႉၵေႃႈ မႃးဢလွင်းဝႃႈပဵၼ်မၢဝ်ႇ။ ၵူၺ်းၵႃႈ ဢလွင်းၼႆႉ ၶူဝ်းယွၵ်း ၶဝ်ပုင်ႇၼႃးၼႆႉ ၶူဝ်းမႂ်ႇ ယႂ်ႇတီႈတၢၼ်ႇၵၼ်။ ၵူၺ်းၵႃႈ ပေႃးမႄႈယိင်းႁၼ်ၼႆ သမ်ႉႁၵ်ႉဢၢႆႈတုၵ်ႉၵတႃႇ ၵွပ်ႈပိူဝ်ႈမၼ်းႁၢင်ႈလီ လပႃႉတင်ႈတႄႇ မေႃယုမ်ႉမေႃၶူဝ် ဢိင်တရေႇသမႃႇထိ မေႃယုမ်ႉမေႃယၢႆႈ မေႃၵႂႃႇမေႃပႆ မေႃဢႆမေႃလႃႈ ယွၼ်ႉၸိူဝ်းၶဝ်ပုင်ႇၼႃး ၶဝ်သမ်ႉဢၢႆၸႃႉ ၶဝ်သမ်ႉၶႃႈၵႄႇ ၶဝ်ၼႆႉတႄႉ ၵႃႈပေႃးၶိတ်းပေႃးၶၢင် ၵႃႈပေႃးငူဝ်ႉမူႉၽၢင် ၶဝ်ၼႆႉတႄႉ မီးသမ်ႉပေႃးၵျိူၵ်ႈ ႁဵတ်းၼႆ ၵမ်းၼႆႉယူႇ ၵႃႈႁႃဢုပ်ႇ ၸိူဝ်းမႄႈယိင်း ၵႃႈလႆႈဝႃႈ သမ်ႉၵႃႈႁႃဢဝ်မႄႈယိင်းႁဵတ်းၸူႉၶဝ် တီႈမၼ်းၼၢင်းလူႉ ၼၢင်းၸိင်ႇ ၼၢင်းဢိင်ႇ ၼၢင်းသႃႇ ၼၢင်းၸႃႇ ၼၢင်းၸိုၼ်ႈ ၼၢင်းၼွင်း ၼၢင်းထွင်းၶဝ် ၼၢင်းၽွင်း ၼၢင်းမူၺ်း ၼၢင်းထူၺ်းၶဝ် မီးသမ်ႉပေႃးတူၺ်းဢဝ် ၸိူဝ်းပုင်ႇၼႃးၵမ်းၼႆႉ သမ်ႉၵႆႉတူၺ်းၵူၼ်းၽႃၼႆၼႆႉ ၵမ်းၼႆႉ မၢင်မႆႈ ပေႃးၶႄႉၵၼ်ၵႂႃႇဢုပ်ႇတူၺ်း သမ်ႉလႆႈဢၢႆႈၵူၼ်းၽၢၼ် ဢၢႆႈၵူၼ်းၽၢၼ်ၼႆႉ သူပ်းဝၢၼ်သဵင်လီ သူပ်းလီသဵင်ဝၢၼ် မၼ်းၵေႃႈ မၼ်းၵူၼ်းၽၢၼ် ယွၼ်ႉၶဝ်ပုင်ႇၼႃးၵၢင်ႈဢၢႆၸႃႉ ပေႃးၵႃႈလႃႈတေႃႇပိူၼ်ႈၼႆၵေႃႈ ပေႃးၵၢင်ၶမ်ႈမႃး ႁၼ်ဝႃႈ ၵႃႈလႃႈတေႃႇ ၵိၼ်ၶဝ်ႈယဝ်ႉၼေႃႈ။ ဢေႃႈ ၵိၼ်ဢဝ်ၶႃႈ ပီႈပုင်ႇၼႃးၶဝ် ၵိၼ်ၽႃႈၶဝ်ၼႆႉ ႁဵတ်းၼႆၵေႃႈ ပဵၼ်ၶွင်မႆႈ။ ဢေႃႈ ၵိၼ်ၽၵ်းမဵဝ်းၼၼ်ႉမဵဝ်းၼႆႉၶႃႈဢေႃႈ။ သဵင်ႈဝႃႈ ပေႃးဝႆႉပၼ်ႁဝ်းဢႃႈ ၶဝ်ယင်းပႆႇၵိၼ်ၶဝ်ႈၼႆ ၼၼ်ႉၶဝ်တႄႉ ယဝ်ႉ ၵမ်းၼႆႉ ပေႃးႁႂ်ႈၵူၼ်းၽၢၼ်ဢဝ်မိူဝ်းၼင်ႈ ဢေႃႈ ၶဝ်ၼႆႉမႆႈ ပီႈၼၢင်းၼွင်ႉယိင်းၶဝ် ၵိၼ်ၶဝ်ႈၶႃႈၼေႃႈ၊ ၶမ်ႈၼႆႉၼေႃႈ တဵမ်ပေႃႈတဵမ်မႄႈ တဵမ်ပႃႈတဵမ်လုင်းၶဝ် ၵိၼ်ယဝ်ႉ လၢင်းႁိူၼ်းလၢင်းယေးယဝ်ႉၶႃႈၼေႃႈ။ ၵိၼ်ယဝ်ႉၶႃႈၵႃႈ ၶႃႈၼႆႉ ပေႃးလႆႈတၢၼ်ႇသိမ်းမေႃႈ ပေႃးလႆႈသၢၼ်ႇသိမ်းဝၢၼ်ႇ ဢၼ်ၶိုတ်းဢၼ်ၵႅၼ်ႇ ၸဵမ်ၶႃႈလၢၼ်ၶဝ်ၼႆႉ ၶႃႈလုၵ်ႈၶႃႈၼွင်ႉၶႃႈပီႈၶဝ်ၼႆႉ မီးၶႃႈယဝ်ႉ တေၵိၼ် မႃးလႄႈမႄႈ။ ၸႂ်ႈႁဝ်းၶဝ်လႄႈ တႄႉမီးၽၵ်းၶိုတ်းၵၼ်ၼႂ်းဝၢၼ်ႇ မီးၽၵ်းၵႅၼ်ႇၵၼ်ၼႂ်းမေႃႈၶႃႈၼေႃႈ မီးဢူဝ်းၵၢတ်ႇယွၼ်းၼႆႉ တႄႉမီးလႆႈၵိၼ်ယဝ်ႉၶႃႈယဝ်ႉ မႃးလႄႈမႄႈ။ ဢေႃႈ ၼႆႉမီးယိင်းသမ်ႉမေႃတွပ်ႇၵမ်းၼႆႉ ပေႃးၶႂ်ႈၵိၼ်ၼၼ်ႉၼၼ်ႉ မႃတဵမ်ၵႆႈ ၶႂ်ႈႁူႉတဵမ်ႁူႉဝႃႈ တွင်ႉမႆႈတဵမ် မႃတဵမ်ၸဝ်ႈ ပိူၼ်ႈၵိၼ်ယဝ်ႉ ၸဝ်ႈမီးယၢင်ႇၶႃႈပီႈဢိူၺ်း။ ပီႈမႄႈယိင်းမႃးၼႆႉ ဢိူဝ်ႈ မႂ်း ၸဝ်ႈမီးယၢင်ႇၶႃႈ ၸဝ်ႈမီးယၢင်ႇၶႃႈ။ တီႈဝႃႈ ၼိူဝ်ႉသႃႇၵေႃႈ သုတ်းၵေႃႈ သဵင်ႈၵၼ်ၼႃႇ ဝႃႈၼေႃႈ၊ တီႈဝႃႈ ၸႃႇသႃႇ သဵင်ႈၵၼ်ၼႃႇ မေႃၶႃႈယိူင်ႈ။ ပေႃးဝႃႈ တွင်ႉမႆႈၼႆႉ ဢမ်ႇမႃးတဵမ်ၸဝ်ႈ မႃးတဵမ်မိူဝ်ႈၵႆႇ ပႆႇၶဝ်ႈလဝ်ႈၶႃႈၼေႃႈ၊ ႁဝ်းၶႃႈၵိၼ်မိူဝ်ႈၸဝ်ႉၶႃႈ။ ပီႈႁဝ်းၵေႃႈ တွင်ႉမႆႈမႃးတဵမ်ၸဝ်ႈၶႃႈယိူင်ႈ မႃးလႄႈမႂ်း။ ၵမ်းပုင်ႇၼႃးၵေႃႈ သမ်ႉမေႃၶဝ်ၵေႃႈ ႁဝ်းၼႆႉလူး မီးၸူႉၸႂ်ႁႅၼ်းႁွၼ်ႉပၼ်ထႅင်ႈဢႃႈ။ ႁႅၼ်းႁွၼ်ႉမႃးထႅင်ႈ ႁဝ်းၼႆႉ တွင်ႉမႆႈလူး ၼိူဝ်ႉႁႅင်ႈၵေႃႈ ၸဝ်ႈမႅင်ႇ ပႃသၢင်ႈၵေႃႈ ၸဝ်ႈမႅင်ႇ။ ပေႃးဝႃႈၶႄႇပႆၼႃႇ ၼမ်ႉၽိတ်ႉၵေႃႈ ၸဝ်ႈမီးၵိၼ်ႁဝ်းၼႆႉ ဝႃႈၼႆ ပိူၼ်ႈၵေႃႈ ယုမ်ႉယုမ်ႉတေႃႇၶဝ်ဝႆႉၵေႃႈ ၵဝ်ဢုပ်ႇသၢဝ်ၵႃႈလႂ်ၵေႃႈ ဢမ်ႇၵႃႈလႂ် တုၵ်ႉၵတႃႇ၊ ၵဝ်ဢုပ်ႇၵႃႈလႂ်ၵေႃႈ ဢမ်ႇၵႃႈလႂ် တုၵ်ႉၵတႃႇၵႃႈၼႆႉ၊ ၵဝ်ဢုပ်ႇၼႂ်းတူင်ႈၼႂ်းငႃး ၵႂႃႇၺႃးမိူဝ်ႈၵဵပ်းၽၵ်းၶိင်းၼႃးၽၵ်းၼွၵ်ႇ